သုင်ၶႃႈ မႂ်ႇသုင် ပေႃႈမႄႈပီႈၼွင်ႉ ၵူႈၵေႃႉၵူႈၵူၼ်းၶႃႈ မႂ်ႇသုင်ၶႃႈ။ မိူဝ်ႈၼႆႉမႃးထိုင် တူဝ်ၼပ်ႉ 87 ၶႃႈ၊ တူဝ်ၼပ်ႉ 87 ၶႃႈ ပေႃႈမႄႈပီႈၼွင်ႉၶဝ်။ ႁႅင်းထၢတ်ႈတူဝ်ၼပ်ႉ 87၊ ႁႅင်းထၢတ်ႈတူဝ်ၼပ်ႉ 78 မိူၼ်ၵၼ်ၶႃႈ။ 78 ၵေႃႈလႆႈ 87 ၵေႃႈလႆႈ ပွင်ႇဝႃႈဢၼ်လဵဝ်ၵၼ်၊ တီႈပွင်ႇမၼ်းမိူၼ်ၵၼ်ၶႃႈ။ တူဝ်ၼပ်ႉ 78 တူဝ်ၼပ်ႉ 87 ၼႆႉ ပဵၼ်တူဝ်ၼပ်ႉဢၼ်လီထီႉၼိုင်ႈ လီထီႉၼိုင်ႈၶႃႈ။ ၼႂ်းၵျၢမ်းပေႇတၢင်ႇၵလႃး မႁႃႇပုတ်ႈတႅင်ႇၵေႃႈ 78 87 ၼႆႉ လီထီႉၼိုင်ႈၶႃႈၼေႃႈ။ ၶဝ်တေၼပ်ႉဝႆႉဝႃႈ မီးသီႇၵူႈၶႃႈ။ ၵူႈထီႉၼိုင်ႈၼႃႇ ၵူႈထီႉၼိုင်ႈၼႆႉၵေႃႈ 78 87 ၼႆႉ လီထီႉၼိုင်ႈၶႃႈ။ ၵူႈထီႉသွင် 36 63 ၼႃႇ လီထီႉသွင်။ ၵူႈထီႉသၢမ်ၼႃႇ 15 51။ ၵူႈထီႉသီႇ 24 42။ ဢၼ်ၼႆႉပဵၼ်ၵူႈတီႈလီထီႉသုတ်း လီထီႉသုတ်း ၼႂ်းၵျၢမ်းမႁႃႇပုတ်ႈတႅင်ႇ ၵျၢမ်းဢၼ်တူၺ်းတူဝ်ၼပ်ႉၶႃႈၼေႃႈ။ ၵျၢမ်းတူၺ်းတူဝ်ၼပ်ႉၼႆႉ တေႁေႃးဝႆႉဝႃႈ ပေႃးၽႂ်ၸႂ်ႉတူဝ်ၼပ်ႉ 78 87 ၼႆႉ တေပဵၼ်ၵူၼ်းဢၼ်ၸႂ်ႁတ်းႁၢၼ် ပဵၼ်ၵူၼ်းဝႆႉၸႂ်လႆႈ တမ်းၸႂ်လႆႈ ပဵၼ်ၵူၼ်းဢၼ်မီးတၢင်းၶတ်းၸႂ်ၵျူဝ်းၸႃး ပုၼ်ႈတႃႇမီးမႃးငိုၼ်းၶမ်း တႃႇၽဝၸၢတ်ႈပၢၼ်ၶိုၼ်ႈယႂ်ႇမႂ်ႇသုင် ၵူၼ်းႁဵတ်းၵၢၼ်ၵျႃႉ ၵူၼ်းဢၼ်မေႃႁဵတ်းမေႃၶိုင်မေႃပွင် မေႃႁဵတ်းမေႃသၢင်ႈ လႆႈဝႃႈပဵၼ်ၵူၼ်းမီးၼမ်ႉၵတ်ႉ လွင်ႈႁဵတ်းသၢင်ႈၼႃႈၵၢၼ်တႃငၢၼ်း လွင်ႈပူၵ်းပွင်ၽဝၸၢတ်ႈပၢၼ်ၶိုၼ်ႈယႂ်ႇမႂ်ႇသုင် လွင်ႈယူႇလွင်ႈသဝ်း လွင်ႈၵၢၼ်ငိုၼ်း လွင်ႈၵႃႉၶၢႆ လွင်ႈတၢင်းႁၵ်ႉ လႆႈဝႃႈၶႅမ်ႉတႄႉတႄႉၶႃႈ ပေႃႈမႄႈပီႈၼွင်ႉၶဝ်။ ၵူၼ်းဢၼ်ၸႂ်ႉတူဝ်ၼပ်ႉ 87 78 ၼႆႉ ယုမ်ႇယမ်ဝႃႈ တိုၼ်းတေလႆႈပဵၼ်ၽူႈၼမ်းပိူၼ်ႈၼႃႇ၊ တိုၼ်းတေလႆႈပဵၼ်ၽူႈၼမ်းပိူၼ်ႈ ပဵၼ်ၽူႈၼမ်းပိူၼ်ႈ ပဵၼ်ၽူႈဢွၼ်ႁူဝ်ပိူၼ်ႈ။ ၵူၼ်းၵႃႉ ၵူၼ်းၶၢႆ ၵူၼ်းႁႃငိုၼ်းႁႃၶမ်း လွင်ႈၽၢႆႇဢၼ်လူင်းဢလၢင်းဝႆႉ ပေႃးလူင်းဢလၢင်းဝႆႉယဝ်ႉ တေမီးမႃးၼမ်ၼမ်ၼႃႇ။ လူင်းဢလၢင်းမိူဝ်ႈလဵဝ်ၼႆႉ တၢင်းၼႃႈမႃး တေလႆႈဢမျၢတ်ႈမၼ်းၼႃႇ။ ၵူၼ်းဢၼ်မေႃႁဵတ်းမေႃသၢင်ႈ မေႃၶိုင်မေႃပွင် ၵူၼ်းဢၼ်မေႃဝၢင်းၽႅၼ်ဝႆႉၶၢဝ်းၼႃႈၼႃႇ၊ ဝၢင်းၽႅၼ်ဝႆႉၶၢဝ်းၼႃႈ ထႅင်ႈ 5 ပီ တေပဵၼ်ၼႆ၊ ထႅင်ႈ 10 ပီ တေပဵၼ်ၼႆ၊ ထႅင်ႈ 20 ပီ တေပဵၼ်ၼႆ၊ ထႅင်ႈ 30 ပီ ထႅင်ႈ 50 ပီ တေပဵၼ်ၸိူင်ႉၼႆၼႆႉ ပဵၼ်ၵူၼ်းဢၼ်မေႃဝၢင်းၽႅၼ်ဝႆႉၶၢဝ်းၼႃႈၼႃႇ။ လႆႈဝႃႈပဵၼ်တူဝ်ၼပ်ႉလီ ပုၼ်ႈတႃႇၵူၼ်းဢၼ်ပဵၼ်ၵူၼ်းမီးၼမ်ႉၵတ်ႉၶဝ်ၸႂ်ႉၶႃႈ။ ၵူၼ်းၸႂ်ႉ 87 78 ၼႆႉ ပဵၼ်ၵူၼ်းမီးၼမ်ႉၵတ်ႉၶႃႈ၊ ပဵၼ်ၵူၼ်းမီးၼမ်ႉၵတ်ႉ။ ၼမ်ႉၸႂ်ၶဝ်ၼၼ်ႉ ထိုင်တီႈလႂ်ၵေႃႈထိုင်ၶႃႈ။ ၶဝ်တိုၼ်းဢမ်ႇမီးလွင်ႈဢူၼ်ႈဢွၼ်ႇ ၸႂ်တူၵ်း ၸႂ်ႁူင်ႈ ၸႂ်ဢူၼ်ႈၸႂ်ဢွၼ်ႇ ၸႂ်ယွမ်းၵၢၼ်ႉ ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇမီးၶႃႈၼေႃႈ။ မၼ်းတိုၼ်းဢမ်ႇမီး ၸႂ်ယွမ်းၵၢၼ်ႉ ၸႂ်ႁူၼ်လင် ၸႂ်ၶိုၼ်းတၢင်းလင် ဢၼ်ဝႃႈထွႆလင် ထွႆလင် ဢၼ်ဝႃႈၼၼ်ႉ မၼ်းတိုၼ်းဢမ်ႇမီးၼႆၶႃႈ။ ၵူၼ်းၸႂ်ႉတူဝ်ၼပ်ႉ 78 87 ၼႆႉ မၼ်းႁဵတ်းသင်ၵေႃႈ မၼ်းတေၶိုၼ်ႈၼႃႈ ၶိုၼ်ႈၼႃႈၵူၺ်း ၶိုၼ်ႈၵႂႃႇတၢင်းၼႃႈၶႃႈ။ ၶိုၼ်ႈယႂ်ႇမႂ်ႇသုင် မီးငိုၼ်းမီးၶမ်း မီးၵိၼ်မီးၸႂ်ႉ မီးလွင်ႈမၢၵ်ႈမီး ၶိုၼ်ႈယႂ်ႇမႂ်ႇသုင် ၵၢၼ်ငၢၼ်းလီ ၵၢၼ်ငိုၼ်းလီ ယဝ်ႉၵေႃႈ တၢင်းႁၵ်ႉလီၼၼ်ႉၶႃႈၼေႃႈ။ ပၢႆးယူႇလီၵေႃႈလီ ၵၢၼ်ငိုၼ်းၵေႃႈလီ ၵၢၼ်ငၢၼ်းၵေႃႈလီ လႆႈဝႃႈလီၵူႈလွင်ႈ လီၵူႈမဵဝ်းၶႃႈ။ ပေႃႈမႄႈပီႈၼွင်ႉၶဝ် ဢွၼ်ၵၼ်ႁႃၸႂ်ႉၼမ်ၼမ်ၼႃႇ။ ပေႃးၽႂ်ၸႂ်ႉတူဝ်ၼပ်ႉ 87 78 ၼႆႉ သဵၼ်ႈတၢင်းသထေးၼၼ်ႉ လႆႈပႆၶႃႈယဝ်ႉၼႃႇ၊ လႆႈပႆသဵၼ်ႈတၢင်းသထေးဢႃႉ။ တိုၼ်းပဵၼ်သထေး တိုၼ်းပဵၼ်ၵူၼ်းမၢၵ်ႈၵူၼ်းမီးၶႃႈ ပေႃးၸႂ်ႉတူဝ်ၼပ်ႉ 87 78 ၼႆႉၼႃႇ။ တူဝ်ၼပ်ႉ 87 78 ၼႆႉ တႆးၵေႃႉၶဝ်ၵေႃႈပဵၼ်ယူႇ 87 89 ၼႃႇ၊ 87 89 82 89 ၸိူဝ်းၼၼ်ႉၶႃႈဢေႃႈ။ ပေႃးဝႃႈၶဝ်ပဵၼ်တႆးၵေႃႉ ပေႃးမၼ်းဢမ်ႇၸႂ်ႈတႆးၵေႃႉမၼ်းတႄႉ မၼ်းပၼ်ဢၵျူဝ်းၶႃႈ။ ပေႃးဝႃႈမၼ်းလူဝ်ႇလႆႈပဵၼ်ဢၼ်မီးတႆးၵေႃႉမၼ်းၶႃႈၼေႃႈ။ လူဝ်ႇလႆႈပဵၼ်ဢၼ်မီးတႆးၵေႃႉၶႃႈ။ ပေႃးတႆးၵေႃႉမႅၼ်ႈၼႆတႄႉ မၼ်းၶိုၼ်ႈယႂ်ႇမႂ်ႇသုင်တိၵ်းတိၵ်းၶႃႈဢေႃႈ။ မိူဝ်ႈၼႆႉၵေႃႈ လၢတ်ႈတွင်းဝႃႈ တူဝ်ၼပ်ႉ 87 တူဝ်ၼပ်ႉ 78 တူဝ်ၼပ်ႉ 87 ၼႆႉ လီတႄႉတႄႉၼႆ ႁႂ်ႈပေႃႈမႄႈပီႈၼွင်ႉၶဝ် ၸႂ်ႉတိုဝ်းၼမ်ၼမ် ၵႂႃႇႁႃႁင်းၽႂ်ႁင်းမၼ်း ႁႃႁႂ်ႈလႆႈမႃး တႃႇၸႂ်ႉတိုဝ်းၶႃႈၼေႃႈ။ ၵဵပ်းဝႆႉ ပေႃးႁၼ်တီႈလႂ်ၵေႃႈ သိုဝ်ႉဝႆႉၶႃႈ။ သိုဝ်ႉဝႆႉၼႂ်းၾူၼ်းၸဝ်ႈၵဝ်ႇ ႁႂ်ႈပဵၼ်မၢႆၾူၼ်းၸဝ်ႈၵဝ်ႇ။ ပေႃးၽႂ်မီးတူဝ်ၼပ်ႉ 8778 တႄႉ မီးလွင်ႈၶိုၼ်ႈယႂ်ႇမႂ်ႇသုင်ၶႃႈ။ ဢမ်ႇတူၵ်းတႅမ်ႇၼႃႇ၊ ၽၢၼ်ၵေႃႈဢမ်ႇၽၢၼ် တူၵ်းၵေႃႈဢမ်ႇတူၵ်းတႅမ်ႇ၊ မီးလွင်ႈၶိုၼ်ႈယႂ်ႇမႂ်ႇသုင် မီးလွင်ႈမၢၵ်ႈ မီးတူဝ်တွၼ်း ၵူႈဝၼ်း ၵူႈလိူၼ် ၵူႈပီ ၵႂႃႇတၢင်းၼႃႈၵူၺ်းၶႃႈ။ မႂ်ႇသုင်ၶႃႈ။